သႅင်တဵၼ်းဢွၼ်ၼမ်း သႅင်ၶမ်းၼႄတၢင်း ၸုမ်းသႅင်တဵၼ်း ဢဵၼ်းဢၢၼ်း သွင်ႇလေႃးၵႃႉ ဢဝ်ထမ်ႇမ ပဵၼ်လၵ်းၼမ်း ၸီႉၼႄၵူၼ်း ဢိၵ်ႇၽႃႇသႃႇလႄႈ ၾိင်ႈထုင်း ဢဝ်သေႃႇသူၼ်း ႁႂ်ႈမႂ်ႇမူၼ်း ပဵၼ်ၵူၼ်းလီ မီးဢွၵ်းဢေႃ။ ၸႂ်ထိုင်ဝတ်ႉၽယႃး ၵျွင်းလူင်မူၺ်တေႃႇ၊ ၸႂ်ထိုင်ၸႅင်ႈၵွင်းမူး ၼၢင်းယိင်းသႅင်ၵေႃႇ၊ ၸႂ်ထိုင်တီႈႁူင်းႁဵၼ်း ႁဝ်းသွၼ်ပိင်ႇၺႃႇ၊ ၸႂ်ထိုင်တီႈႁဝ်းႁႃ ၵႆႉၼင်ႈဢုပ်ႇၵၼ် လႆႈငဝ်းလႆႈ ဝၼ်းမိူဝ်ႈၼႆႉ ဝၼ်းၵမ်းၼိုင်ႈ ဝၼ်းမိူဝ်ႈၼႆႉ ၵေႃႈ ၵႃႈၼႂ်းလုမ်ႈႁၢႆး ၸၢႆးယိင်းၶဝ်ၸဝ်ႈ ဢွၼ်ႁူဝ်လူင်းၼႃႈႁဝ်းၶႃႈ ၼႂ်းၸူၵ်ႈၼႂ်းယွၼ်ႇ ၸဝ်ႈတႃႇၼ တင်းသဵင်ႈသေယဝ်ႉ ဢွၼ်ႁူဝ်လူင်းၼႃႈႁဝ်းၶႃႈ ႁဵတ်းပဵၼ် ၵူၼ်းတႃႇ ၵႃႈၵူၼ်းၵႃႈပၢၼ်လႄႈ သတ်ႉတႃႇ သႃႇၵႃႉ ၼၼ်ႉသေၶႃႈ။ တီႈၼႆႈၵေႃႈ ၶဝ်ၸဝ်ႈ ဢွၼ်ႁူဝ်လူင်းၼႃႈႁဝ်းၶႃႈ ၼႂ်းၸူၵ်ႈၼႂ်းယွၼ်ႇ တင်းသဵင်ႈသေၶႃႈ ဢၼ်ၶဝ်ၸဝ်ႈ လႆႈႁဵတ်းလႆႈသၢင်ႈမႃး ၶၢဝ်းတၢင်းလၢႆဝၼ်းယဝ်ႉၼႆ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းလွၵ်ႇဝၢဝ်ႇ ၵမ်ႈၽွင်ႈ ၵမ်ႈၽွင်ႈ ၼႂ်းလုမ်ႈႁၢႆးၸႂ် ၶဝ်ၸဝ်ႈ လႆႈလူႇတၢၼ်း ၵူႈပၼ်ႇၵူႈပိူင် တွၼ်ႈတႃႇတေ ၵႃႈၽၢၼ်ႇ ၵႃႈၽၢၼ်ႇ ၵႃႈတႃႇ ၵႃႈၵႃႈ ၵၼ်ၵေႃႈ ၵေႃႈ ၶဝ်မီးတီႈ ၼႂ်းၸူၵ်ႈၼႂ်းယွၼ်ႇ ႁဝ်းၶႃႈတင်းသဵင်ႈ ၼႆၶဝ်ၸဝ်ႈ ႁၢင်ႈလႅင်းဝႆႉ ပဵၼ်ၵူၼ်းယဝ်ႉၶႃႈ။ ယၢမ်းလဵဝ် ႁဝ်းတေ သပ်းလႅင်း ၽတ်းဝူၼ်ႉ ၼႄၽၢႆႇမၢႆ ၸဝ်ႈတႃႇၼ ႁဝ်းၶႃႈ လႆႈလူႇလႆႈလွင်း လႆႈႁူမ်ႈၵွင်း ၶဝ်ၸဝ်ႈ တင်းသဵင်ႈ ၼၼ်ႉသေၶႃႈ။ မႃးပႃးၼိုင်ႈ မူႇၸုမ်း ႁၢႆးၸႂ်ႁဝ်းၶႃႈ ၼႂ်းၸူၵ်ႈၼႂ်းယွၼ်ႇ တင်းသဵင်ႈ လႆႈလူႇတၢၼ်း ငိုၼ်း 400,000 ၶႃႈ။ ၵူၼ်းလူင် ၽႃႇတီႇ ၼေႇပႃႇ လုယဵၼ်ႇ ၶဝ်ၵေႃႈ ၶဝ်ၸဝ်ႈၵေႃႈ လႆႈလူႇတၢၼ်း လႆႈလူႇတၢၼ်း ငိုၼ်း 14,000။ လုင်းပႃး ၼေႇပႃႇ ၼိုင်ႈ 5000၊ ပေႃႈထဝ်ႈ ၶုၼ်ယိၼ်း မႄႈထဝ်ႈ ၸေႃးယိၼ်း 2000၊ ၼၢင်းမၼီႇဢေး လႄႈ ၼၢင်းၵျူဝ်ႇၵျူဝ်ႇတိင်ႇ 2000၊ လုင်းၸၢႆးဢွင်ႇၶမ်း ပႃႈၼၢင်း 200,000၊ သႅင် 2000၊ လုင်းဢွၼ်ႇမႄႈပႃႈၸိုင်ႈ 2000၊ လုင်းဢီးမႄႈပႃႈၸိုင်ႈ 2000၊ တဵၼ်းႁႃႈၽူႈ။ လၢႆးၼႆႉ လၢႆးၼႆႉ ၼၢင်းၶိင်ႇ လၢႆးၼႆႉ ၼၢင်းၶိင်ႇ 5000၊ လုင်းၵမ်ႈပႃႈ မႄႈပႃႈၸိုင်ႈတဵင်း မႄႈပႃႈၸိုင်ႈတဵင်း 5000၊ လၢႆးၵမ်ႈပႃႈ ၼၢင်းလူင် 2000၊ လုင်းၽၢၵ်ႇဢွၼ်ႇၼၢင်း ၸၢႆးၽၢၵ်ႇဢွၼ်ႇၼၢင်းလမ် 5000၊ ၸၢႆးသႅင်ၼူၼ်း ၼၢင်းၵုင်ႇၶမ်း လႄႈ လုၵ်ႈၸၢႆး လုၵ်ႈၸၢႆးယွတ်ႈလၢဝ်သဵင်ႈ 5000၊ ၸၢႆးၽိူဝ်းလိူၼ် ၼၢင်းမူလၢဝ် ၸႅတ်ႈၼိုင်ႈ ၵဵင်းမႂ်ႇ 5000၊ ၸၢႆးမူၼ်းၶမ်း ထမ်ႇမၸွမ်ႁွမ် ၶဝ်ၵေႃႈ မႄႈလုၵ်ႈ 5000၊ လုင်းယိင်းၸဝ်ႈ မႄႈပႃႈသဵင်လႃႉ 5000၊ လုင်းလဵၵ်ႉ မႄႈပႃႈမိၼ်းလႃႉ 3000၊ လုင်းၸိင်ႇၼႃး မႄႈပႃႈၶမ်းၼၢင်း 5000၊ သြႃႇမႃႉၸွမ်းယိင်းၵေႃႈ မႄႈလုၵ်ႈ 2000၊ သြႃႇမႃႉ ယႃႉဝုၼ်း လူႇတၢၼ်းဝၼ်းၵိူတ်ႇလႄႈ ၸဝ်ႈပႃႈသႂ် ၸၢမ်ႇၼႆ ၵၢမ်ႇသၢင်းယိူင်ႈ ၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇ ဢိၼ်ႇၼႃႇမၼ်ႇယႃႇသႃႇမိ။ အနုဂ္ဂဟံ ကတဝႃႇ အနုဂ္ဂဟံ ကတဝႃႇ သင်ႇၶံ တိဋ္ဌံ သင်ႇၶံ သရၼံ ဂစ္ဆၢမိ။ တတိယံပိ ဗုဒ္ဓံ သရၼံ ဂစ္ဆၢမိ။ တတိယံပိ ဓမ္မံ ဝႃႇ ဝေရမၼီႇ သိက္ခာပဒံ သမႃႇတိယႃႇမိ။ မုသႃႇဝႃႇ ဝေႇရ မၼီႇ သုတ တသ်ႉသ တသ်ႉသၼ မႃႇရၵ မိူဝ်ႈၼႆႉ သႃႇသၼႃႇပုတ်ႉထ မုၼ်ၸၼ်ႇၵမ်ႇၽႃႇ ပဵၼ်ၶဝ်လႆႈမႃးယဝ်ႉ 2558 ဝၼ်း၊ ၵေႃးသသၵ်ႉၵရဵတ်ႈ 1376 ၵူႈ၊ ပီတႆးႁဝ်းလႆႈမႃးယဝ်ႉ 2108 ပီ၊ မႅၼ်ႈတီႈ ဝသၼ်ႇတဢုတု ၶၢဝ်းၽူၼ် လိူၼ် 11 မူၼ်း မိူဝ်ႈတၼ်းဝၼ်းမိူဝ်ႈၼႆႉ သင်တင်းမီးသေတၵႃႇႁဝ်းၶဝ် ၶၢင်ႇၶိင်ႇၵျွင်းႁွမ်း ၵိၼ်ဝတ်ႉ ပွၵ်ႈဢွၵ်ႇ တင်းမူတ်းတင်းသဵင်ႈ ၸွမ်းၼင်ႇ ၽိင်ႈထုင်းႁဝ်းမီးဝႆႉၼၼ်ႉၼႆၶႃႈ။ လႆႈပႃးဢဝ် ၶူဝ်းလူႇဝႃႈတၢၼ်း ၶဝ်ႈၼမ်ႉသွမ်းပၢၼ်း တႃႇၼ ၵရၢၵ်ႈ ၵူႈသင်ႇသႅၼ်းပိူင်သေလႄႈ လႆႈမႃးၶိုၼ်ႈၵၢၼ်ၶိုၼ်ႈၵျွင်း ႁဵတ်းၵၢၼ်လီတႃႇၼ လႆႈမႃးၵမ်သိၼ် ၽွမ်ႉတင်းၵၢၼ်လီသီႇလ လႆႈမႃးၽႄႈၸိုၼ်းၵၢၼ်လီၽႃႇဝၼႃႇ မိူဝ်ႈတၼ်းဝၼ်းမိူဝ်ႈၼႆႉ တင်းမူတ်းတင်းသဵင်ႈၼေႃႈ။ ဢဝ် မိူဝ်ႈၼႆႉၼႆႉ သမ်ႉပဵၼ်ဝၼ်းလိူၼ် 11 မူၼ်းၼေႃႈ။ ဢဝ်ဝႃႈလႄႈ ဝႃႈထၢင်ႇလိူၼ်ၼႆႉ မိူဝ်ႈၼႆႉ ပဵၼ်ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢွၵ်ႇဝႃႇဢွၵ်ႇသႃယဝ်ႉၼႆႉ။ ၼႂ်းၶၢဝ်းတၢင်းၵႂႃႇ 3 လိူၼ် ႁဝ်းလႆႈမႃးၵၢၼ်လီ တႃႇၼ သီႇလ ၽႃႇဝၼႃႇ ၵုသူဝ်ႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉလႄႈသင်ၼႆႉ ဢၼ်လႆႈမႃးသၢင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉလႄႈသင်ၼႆႉ ႁဝ်းလႆႈထွမ်ႇတြႃးမႃး ၵူႈသဵင်ႈၵူႈသဵင်ႈၸိူဝ်းၼၼ်ႉၼႆႉ ႁဝ်းမႃးဝူၼ်ႉတူၺ်းၶိုၼ်းၽွင်ႈၼႆႉ ၵမ်းၼႆႉသင် မိူဝ်ႈၼႆႉၼႆႉ သမ်ႉပဵၼ်ဝၼ်းလိူၼ် 11 မူၼ်းၼေႃႈ။ ဝၼ်းလိူၼ် 11 မူၼ်းၼႆႉၼႆႉ ႁဝ်းႁူႉၵၼ်ၼေႃႈ ၵူၺ်းၵႃႈ ၼွတ်ႈလိူဝ်သေဝၼ်းလိူၼ် 11 မူၼ်းၼႆႉၼႆႉ ႁဝ်းၸဝ်ႈသၢင်ႇတေယွၼ်းထၢမ်တီႈတၵႃႇႁဝ်းၶဝ် ၸဵမ်လဵၵ်ႉၸဵမ်ၼုမ်ႇၸဵမ်ထဝ်ႈ ၸဵမ်သေဝၼ်းလိူၼ် 11 မူၼ်းၼႆႉၼႆႉ ႁဝ်းသမ်ႉႁူႉဝႃႈပဵၼ်ဝၼ်းသင်ထႅင်ႈ။ တၵႃႇႁဝ်းၶဝ်ၵေႃႈလႆႈၵေႃႈတွပ်ႇလႆႈၼေႃႈ။ မိူဝ်ႈၼႆႉၼႆႉ ႁဝ်းႁူႉဝႃႈမၼ်းပဵၼ်ဝၼ်းလိူၼ် 11 မူၼ်းၼႃႇ။ ၸဵမ်သေႁဝ်းဝႃႈ လိူဝ်သေဢၼ်ႁွင်ႉဝႃႈဝၼ်းလိူၼ် 11 မူၼ်းၼႆႉၼႆႉ ပေႃးဝၼ်းၸိူင်ႉၼႆ ႁဝ်းသမ်ႉႁွင်ႉဝၼ်းသင်ထႅင်ႈ။ ၼႆႉ တၢင်းသွင်ၵေႃႈတွပ်ႇမႃးဝႃႈ ဝၼ်းၽြႃးလူင်မိူင်းၵူၼ်းၼႆဝႃႈ ဢွၵ်ႇမႃးထႅင်ႈၶေႃႈၼႃႇ ဢွၵ်ႇမႃးထႅင်ႈတၢင်းလႂ် ဢွၵ်ႇမႃးထႅင်ႈ မိူဝ်ႈလိူၼ် 8 မူၼ်းၼၼ်ႉ ႁဝ်းဝႃႈပဵၼ်ဝၼ်းသင်ၼေႃႈ။ လိူၼ် 8 မူၼ်းၼႆႉ ႁဝ်းဝႃႈဝၼ်းၶဝ်ႈဝႃႇၼႆၼႃႇ။ ပေႃးလိူၼ် 11 မူၼ်းၼႆႉ ႁဝ်းတေဝႃႈပဵၼ်ဝၼ်းသင်ထႅင်ႈ။ ဢဝ်လႄႈ တၢင်းမူၼ်းဢွၵ်ႇမႃးထႅင်ႈဝၼ်းၼႃႇ ဝၼ်းဢၽိထမ်ႇမႃႇၼႆႉၼႆဝႃႈ တၢင်းမူၼ်းၼၼ်ႉၼႃႇ။ မိူဝ်ႈၼႆႉၼႆႉ ဝၼ်းလိူၼ် 11 မူၼ်းၼႆႉၼႃႇ ဝၼ်းၽြႃးလူင်မိူင်းၼႆႉ ဢွၵ်ႇမႃးသွၵ်ႈၵူၼ်းၵေႃႈမႅၼ်ႈၼႃႇ။ ဝၼ်းၼၼ်ႉ ဢွၵ်ႇမႃးသွၵ်ႈၵူၼ်းလူင်ၼႆႉ ဝၼ်းဢၽိထမ်ႇမႃႇၼႆႉၵေႃႈမႅၼ်ႈၼႃႇၼေႃႈ။ ၵမ်းၼႆႉ မိူဝ်ႈၼႆႉ ၵေႃႈမႃးထတ်းသၢင်ၼႆႉၵေႃႈ မိူဝ်ႈလိူၼ် 8 မူၼ်းၼၼ်ႉၼႆႉ ႁဝ်းၶဝ်ႈဝႃႇၶဝ်ႈၶမ်ႈမႃးၼႆႉ မိူဝ်ႈၼႆႉ ထိုင်မႃးဝၼ်းၼႆႉၼႆႉ ပဵၼ် 3 လိူၼ်ယဝ်ႉၼႃႇ။ ၵွပ်ႈၼၼ် 3 လိူၼ်တဵမ်တၼ်းဝၼ်း လိူၼ် 11 ဝၼ်း မိူဝ်ႈၼႆႉၼႆႉ ဝၼ်းဢွၵ်ႇဝႃႇၶဝ်ႈဝႃးၼႆႉ ၵွပ်ႈပိူဝ်ႈၼၼ်ၼႆႉ ၸိူင်ႉၼင်ႇဢၼ်တၢင်းၸုမ်းၼႆႉ တွပ်ႇမႃးဝႃႈ ဝၼ်းဢၽိထမ်ႇမႃႇၼႆၼေႃႈ မႅၼ်ႈၼေႃႈ။ ၵမ်းၼႆႉ တၢင်းဢွၵ်ႇမၼ်း တွပ်ႇမႃး ဝၼ်းလိူၼ် 10 ဝၼ်းၽြႃးလူင်းမိူင်းၼႆႉ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉ ၵွပ်ႈပိူဝ်ႈဝႃႈ ဝၼ်းဢၽိထမ်ႇမႃႇၵေႃႈၸႂ်ႈ ဝၼ်းဢၼ်ၽြႃးလူင်းမိူင်းၵေႃႈပဵၼ် သမ်ႉပဵၼ်ဝၼ်းလိူၼ် 11 မူၼ်း ဝၼ်းဢွၵ်ႇဝႃႇႁဝ်းၼႆလႄႈ တႃႇတေမႃးထမ်ႇမတေႇသၼႃႇပၼ်တၵႃႇႁဝ်း မိူဝ်ႈတၼ်းဝၼ်းမိူဝ်ႈၼႆႉ ၸဝ်ႈသၢင်ႇႁဝ်းၵေႃႈ လႆႈၵႂႃႇတူၺ်းဢဝ် တီႈၼႂ်းသုတ်ႉတၼ်ႇၼႃႇၼႆႉ မီးဝႆႉဢၼ်လႂ်ၼႆႉ တီႈၼႂ်းသုတ်ႉတၼ်ႇၼႃႇၼႆႉ မၼ်းတေမီးဝႆႉ လၢႆပပ်ႉလၢႆၽိုၼ်လၢႆၵျၢမ်း။ တီႈၼႂ်းလၢႆပပ်ႉလၢႆၽိုၼ်လၢႆၵျၢမ်းၼႃႇၼႆႉ ၸဝ်ႈသၢင်ႇၵႂႃႇတူၺ်းဢဝ်မႃး တီႈၼႂ်းထမ်ႇမပတ တီႈၼႂ်းထမ်ႇမပတၼႃႇ သမ်ႉတေမီးဝႆႉထႅင်ႈလၢႆတွၼ်ႈ။ ၵေႃႈၵူၼ်း ဢၼ်ဝႃႈ ၶဵင်ႇၶဵင်ႇၵၼ်ၼၼ်ႉ ယင်းယူႇ တၢင်းသႅင်ၸဝ်ႈၽႃႉဢွၼ် ႁဝ်းၶႃႈၶျႃႉၵၼ် ၼၼ်ႉယႃႇသေ ၵွၼ်ႇဝေႇ ၵုသူဝ်ႇ ထၢင်ႇၶိုၼ်းၵူၼ်းၵၼ်ၶႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇပႃႇ တင်းသဵင်ႈတင်းလူင်ၼၼ်ႉ ပဵၼ်တီႈတဵမ်သၢင်ႈ တဵမ်သၢၵ်ႈတဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵဝႃႇလေႇ ဢၼၼ်ႇတသၵ်ႉၵဝႃႇလေႇ တင်းသဵင်ႈ ၵႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵၼ်ၵၼ်သဵင်ႈသဵင်ႈ သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျႃး သီႇလမျႃး ၽႃႇဝၼႃႇမျႃး ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူမ်ႈတူၵ်းၶၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈ တီႈသိုဝ်ႈသႃႇ ဢမတ ၼိပ်ႉပႃႇၼ တီႈၵတ်းယဵၼ်သေၵမ်းလူၺ်ႈၵႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈပဵၼ်ပဵၼ်ၵၼ်သေၵမ်းလူၺ်ႈၵႃႈၼေႃႈ။ သႃႇထု။ ႁွင်ႉၵၼ်ႁႂ်ႈပေႃးမီးၽွၼ်းလီ လွင်ႈၸႂ်ၶႂ်ႈၸွၵ်းပူၼ်ႉလွၵ်ႇၶီ သွင်ႇၵၢၼ်ႁႂ်ႈလႅတ်းတူဝ်ႈတွၼ်းလိူဝ် ယွမ်းသီႁူတ်းလၢႆးၶိုဝ်းသၢၵ်ႈသိူဝ် ဝၼ်းၼႆႉႁဝ်းၽွမ်ႉၵၼ်တႄႉယဝ်ႉ။ သိုဝ်ႉလဵဝ်ၶွၼ်ႈႁွမ်ၽွမ်ႉႁူမ်ႈၵၼ် ၼိူဝ်ႉလဵဝ်ၸၢတ်ႈၶႆႈၶူၼ်ၶဝ်ႈၵၼ် တိုၵ်ႉႁႅမ်မၢၼ်ႈလိူင်ဢၼ်လိူၵ်ႈၶဝ် ႁိူဝ်ႉတၢင်ႇဝၢၼ်ႈမိူင်းႁဝ်းၶိုၼ်းဢဝ် ဝၼ်းၼႆႉႁဝ်းၽွမ်ႉၵၼ်တႄႉယဝ်ႉ။ မႂ်ႇတူဝ်သွႆးႁႅင်းၽွမ်ႉၵၼ် ဢမ်ႇပွႆႇၶၢတ်ႇသၢႆသဵၼ်ႈတၢင်းယိူင်းမၢႆ ဢမ်ႇပွႆႇတဵတ်ႇသဵင်ၵွင်ၶိုၼ်းဝၢႆးႁၢႆ မၼ်းမေႃယႃႉႁဝ်းမေႃၵဝ်း မၼ်းဢိမ်ႇသဝ်းႁဝ်းတေသုၵ်ႈဢိူဝ်ႈ။ လုၵ်ႉၵၼ်လႄႈ တိူဝ်းတိုၼ်ႇၼွၼ်းၽၼ် ယုၵ်ႉၵမ်ၶိူင်ႈယိပ်း ၽွမ်ႉသွႆႈၵၼ် ႁႅင်းၸႂ်ႁႂ်ႈၵိုမ်းယၢမ်းသုၵ်ႉၶီ ႁႅင်းတူဝ်ႁႂ်ႈၵိုမ်းယၢမ်းတုၵ်ႉၶီ မႃးဝႆႉႁဝ်းၽွမ်ႉၵၼ်တင်းသဵင်ႈ။ ၵိူတ်ႇဢွၵ်ႇမႂ်ႇၸႂ်သဵၼ်ႈတႅင်ႁၵ်ႉၵၼ် ၵိူတ်ႇဢွၵ်ႇမႂ်ႇတူဝ်သွႆးႁႅင်းၽွမ်ႉၵၼ် ဢမ်ႇပွႆႇၶၢတ်ႇသၢႆသဵၼ်ႈတၢင်းယိူင်းမၢႆ ဢမ်ႇပွႆႇတဵတ်ႇသဵင်ၵွင်ၶိုၼ်းဝၢႆးႁၢႆ မၼ်းမေႃယႃႉႁဝ်းမေႃၵဝ်း မၼ်းဢိမ်ႇသဝ်းႁဝ်းတေသုၵ်ႈဢိူဝ်ႈ။ လုၵ်ႉၵၼ်လႄႈ တိူဝ်းတိုၼ်ႇၼွၼ်းၽၼ် ယုၵ်ႉၵမ်ၶိူင်ႈယိပ်း ၽွမ်ႉသွႆႈၵၼ် ႁႅင်းၸႂ်ႁႂ်ႈၵိုမ်းယၢမ်းသုၵ်ႉၶီ ႁႅင်းတူဝ်ႁႂ်ႈၵိုမ်းယၢမ်းသုၵ်ႉၶီ ပေႃးလီမဵဝ်းၼႆႉ ယဝ်ႉဢႃႈ လႆႈၼေႃႈ။ ၵမ်းၼႆႉ ပေႃးပၼ်ႇၼႆႉ ယဝ်ႉ တေၵႂႃႇႁိုဝ်တႄႉ။ တေလႆႈၸုပ်ႈယၢင်ႇဝႃႈ။ ဢၼ်ၼႆႉ မႃးႁဵတ်းသင်ၼႆ မႃးသပ်းလႅင်းၼႆၼေႃႈ။ ၶဝ်မႃးၸွႆႈပိူၼ်ႈၼေႃႈ။ ၸွႆႈယၢင်ႇႁဵတ်းသင်ဢႃႈ။ မိူဝ်ႈၵႆႈၶႃႈ ၶိုၼ်ႈယၢမ်းလဵဝ် ယၢမ်း ဢၼ်ၼႆႉ ႁူႉယၢင်ႇၼႆ ၽႃႈႁူၼ်ၼႆႉ။ ၶဝ်လႆႈၶႃႈ ၶဝ်လႆႈၸုပ်ႈၼမ်ႉမၼ်းၼႆၼႃႇ ႁႂ်ႈမၼ်းၶႂ်ႈလႆႈလုၵ်ႉၵၼ်ၼႃႇ။ ဢဝ်လႆႈၸုပ်ႈထၢတ်ႈသီႇ ဢဝ်ၼၼ်ႉ တွင်လူင်း တွင်လူင်းၼႆၼႆႉ။ လႄႈၼႃႇ ႁႂ်ႈလုၵ်ႉ ႁႂ်ႈမၼ်းလႆႈၶဝ်ႈၼႂ်းၵွၼ်းၾႆးဝိၼ်။ ဢဝ်ၸုပ်ႈၼမ်ႉမႄႈ ၸုပ်ႈၼၼ်ႉၼႆႉ။ ဢေႃႈ ၸုပ်ႈၼမ်ႉမႄႈၶႃႈ။ ၶေႃႈသင်ႇတႃႇတူဝ်ၵဝ်ႇႁႂ်ႈပႃးသဵင်ႈ ၵႂၢမ်းဢၼ်ၶႂ်ႈလၢတ်ႈပႃးမူတ်း ၵၢၼ်ဢၼ်ၶႂ်ႈႁဵတ်းႁႂ်ႈပႃးယဝ်ႉ ဝၼ်းဢၼ်ၶႂ်ႈၽႅဝ်ႁႂ်ႈပႃးႁွတ်ႈ ၼႃႈဢၼ်ၶႂ်ႈယၵ်ႉႁႂ်ႈပႃးဢိမ်ႇ ဢမ်ႇထၢင်ႇသေပဵၼ်မႃး တူၵ်းၺႃးၵမ်ၵဝ်ႇယဝ်ႉ။ တႃဝၼ်းၵေႃႈၸဵဝ်းၸၢႆႉ ၶၢဝ်းယၢမ်းၵေႃႈၸဵဝ်းယၢႆႉ ယၢမ်းမွင်းၵေႃႈၸဵဝ်းၽၢႆႇ ယႃႇၼႄၵၢမ်ႇမုၼ်ႁၢႆႉ ၼမ်ႉလိၼ်ႁိၼ်ၽႃ မႄႈမိူင်းတႆး တိုၼ်းဢမ်ႇၶၢႆႉ ၵူၺ်းၵႃႈ ယႃႇပဵၼ်ၵူၼ်းသိုဝ်ႈႁၢႆႉၼႂ်းပိုၼ်း မိူဝ်းၼႃႈဝၢႆးလိုမ်း ယႃႇႁႂ်ႈၶိူဝ်းတိုၼ်းလႆႈဢိမ်ႇၸၢၼ်းၶိုၼ်းၼႃႈ။ ၶေႃႈသင်ႇတႃႇလၢတ်ႈၼႄသူၼႆၵေႃႈ ၽွမ်ႉၽဵင်ႇၵႃႈႁိုဝ်လူဝ်ႇလႆႈၽွမ်ႉ ဢွၼ်ၵၼ်ပုတ်းတႅၼ်းႁၢပ်ႇႁၢမ်ၸွမ်း ၸိူင်ႉမၢႆႁႂ်ႈထိုင်ၶိုင်ႁႂ်ႈလႆႈ ၵႃႈမေႃၵႃႈပေႉႁႂ်ႈၶတ်းၸႂ် ယႃႇပွႆႇၽႃႈလူင်လိုမ်း တွင်းၵိုမ်းတွၼ်ႈသွၼ်လႄႈ တႃဝၼ်းၵေႃႈၸဵဝ်းၸၢႆႉ ၶၢဝ်းယၢမ်းၵေႃႈၸဵဝ်းယၢႆႉ ယၢမ်းမွင်းၵေႃႈၸဵဝ်းၽၢႆႇ ယႃႇၼႄၵၢမ်ႇမုၼ်ႁၢႆႉ။ ၼင်ႈတူဝ်ၸႂ်ၵၼ်ၵူႈၶၢဝ်းယၢမ်း တိုၼ်းယႃႇၶၢၼ်ႉဢိူၼ်ႈ ၵူၼ်းၼွၵ်ႈ ယႃႇပၼ်မႃးလိမ်ႇသေႁဝ်းၶိုၼ်း မိူဝ်းၼႃႈဝၢႆးလိုၼ်း ယႃႇႁႂ်ႈၶိူဝ်းတိုၼ်းလႆႈယၢပ်ႇၸႂ်ယွၼ်ႉသူ။ တႃဝၼ်းၵေႃႈၸဵဝ်းၸၢႆႉ ၶၢဝ်းယၢမ်းၵေႃႈၸဵဝ်းယၢႆႉ ယၢမ်းမူင်းၵေႃႈၸဵဝ်းၽၢႆႇ။ ၽီၽႅၼ်မႃးတင်းသဵင်ႈ ၵူၼ်းၸိူဝ်းတင်းသဵင်ႈ ဢပႄႇၽူင်တင်းသဵင်ႈ ၽေးၶဵၼ်ၵၢတ်ႇၵၢင် ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်လွင်ႈၸႂ်သုၵ်ႉယုင်ႈသေၵမ်း၊ ႁႂ်ႈလွတ်ႈၵၢင်လွင်ႈတူဝ်သုၵ်ႉယုင်ႈသေၵမ်း၊ ႁႂ်ႈလူလွမ်လဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈတဵမ်ထူၼ်ႈသေၵမ်း။ ႁႂ်ႈလွတ်ႈၵၢင်လွင်ႈတူဝ်ၸႂ်သုၵ်ႉယုင်ႈသေၵမ်း။ ၶိူင်ႈၶူဝ်းၶွင်ၵုင်ႇမုၼ် ဢၼ်လႆႈယဝ်ႉတင်းသဵင်ႈၸိူဝ်းၼၼ်ႉ ယႃႇႁႂ်ႈလႆႈယုပ်ႈယွမ်းသေၵမ်း။ လွင်ႈလႂ်ၵေႃႈ ပဵၼ်လွင်ႈလႆႈၶၢမ်ႇလႆႈၸၢမ်ႇၽွၼ်းလီ ဢၼ်တူဝ်ၵဝ်ႇလႆႈပွင်လႆႈသၢင်ႈတင်းၼမ်ၼၼ်ႉၵူၺ်းယူႇယဝ်ႉ။ သတ်ႉတဝႃႇဢၼ်မီးၼႃႈဝၼ်းဢွၵ်ႇၸိူဝ်းၼၼ်ႉလႂ်လႄႈသင်၊ ၼႃႈဝၼ်းတူၵ်းၸိူဝ်းၼၼ်ႉလႂ်လႄႈသင်၊ ၼႃႈတၢင်းႁွင်ႇၸိူဝ်းၼၼ်ႉလႂ်လႄႈသင်၊ ၼႃႈတၢင်းၸၢၼ်းၸိူဝ်းၼၼ်ႉလႂ်လႄႈသင်၊ ၼႃႈၸဵင်ႇၸၢၼ်းဝၼ်းဢွၵ်ႇၸိူဝ်းၼၼ်ႉလႂ်လႄႈသင်၊ ၼႃႈၸဵင်ႇႁွင်ႇဝၼ်းတူၵ်းၸိူဝ်းၼၼ်ႉလႂ်လႄႈသင်၊ ၼႃႈၸဵင်ႇႁွင်ႇဝၼ်းဢွၵ်ႇၸိူဝ်းၼၼ်ႉလႂ်လႄႈသင်၊ ၼႃႈၸဵင်ႇၸၢၼ်းဝၼ်းတူၵ်းၸိူဝ်းၼၼ်ႉလႂ်လႄႈသင်၊ ၼႃႈတၢင်းတႂ်ႈၸိူဝ်းၼၼ်ႉလႂ်လႄႈသင်၊ ၼႃႈတၢင်းၼိူဝ်ၸိူဝ်းၼၼ်ႉလႂ်လႄႈသင်၊ ၵႃႈပဵၼ်တူဝ်မီးၸႂ် ၵူၼ်းသတ်ႉတဝႃႇ တူဝ်ပေႃႈတူဝ်မႄႈတင်းသဵင်ႈ၊ ၵႃႈပဵၼ်သတ်ႉတဝႃႇ မီးလူမ်းၶဝ်ႈလူမ်းဢွၵ်ႇတင်းသဵင်ႈ၊ ၵႃႈပဵၼ်သတ်ႉတဝႃႇ လုမ်ႈၾႃႉတင်းသဵင်ႈ၊ ပုၵ်ႉၵူဝ်ႇၽူႈၸိူဝ်းတင်းလၢႆ၊ ၵႃႈပဵၼ်သတ်ႉတဝႃႇ ဢၼ်မီးယုၵ်ႉၼၢမ်ႇသွင်ပႃးတင်းသဵင်ႈ၊ ၼၢင်းယိင်းတင်းသဵင်ႈ၊ ၽူႈၸၢႆးတင်းသဵင်ႈ၊ ၽူႈၵူၼ်းလီၸိုၼ်ႈၸၢင်ႇ ဢရိယႃႇတင်းသဵင်ႈ၊ ပုၵ်ႉၵူဝ်ႇၽူႈၸိူဝ်းဢၼ်ပႆႇပဵၼ်ဢရိယႃႇတင်းသဵင်ႈ၊ ၽီပျႃႇမႃႇတင်းသဵင်ႈ၊ ၵူၼ်းၸိူဝ်းတင်းသဵင်ႈ၊ ဢပႄႇၽူင်တင်းသဵင်ႈ၊ ၽေးၶဵၼ်ၵၢတ်ႇၵၢင် ႁႂ်ႈမၢၵ်ႈမီးလီပဵၼ်သေၵမ်း၊ ႁႂ်ႈလွတ်ႈၵၢင်လွင်ႈၸႂ်သုၵ်ႉယုင်ႈသေၵမ်း၊ ႁႂ်ႈလွတ်ႈၵၢင်လွင်ႈတူဝ်သုၵ်ႉယုင်ႈသေၵမ်း၊ ႁႂ်ႈလူလွမ်လဵင်ႉလူလုမ်းလႃး တူဝ်ၸဝ်ႈၵဝ်ႇလႆႈတဵမ်ထူၼ်ႈသေ ၵမ်း။ ယင်းၵေႃႈယင်း လိူၼ် 11 မၢႆ ပဵၼ်ၶိုၼ်ႈလႆႈ 11 မိုဝ်ႉ ၶႂ်ႈမႃးဝၢင်း ၺႃးသၼီႇဝၼ်း ၺႃးဝၼ်းၶႃႈ ၽေးၶဵၼ်ဝၼ်း ပဵၼ်ယၢမ်းမိင်ႇမင်ႇၵလႃႇ ပုၼ်ႈတႃႇႁဝ်းၶႃႈတၵႃႇ တင်းသဵင်ႈသေလႄႈ မႃးထိုင်တီႈၶႃႈလႄႈ လိူဝ်သေၼၼ်ႉၵေႃႈ ဝႃႈထိုင်တီႈၶႃႈလႄႈ လဵဝ်ၶိင်ႇၼႆႉ ယၢမ်းၼႆႉ ႁဝ်းၶႃႈတေ ယၢၼ်ႇၼမ်ႉၶၼ်တဝ်ႈ ဢၼ်တီႈၸၢႆးၶွၼ်ႇၶဝ်လႄႈ ၸၼ်မႃးသႅင်ဝႆႉ ပီႈၼွင်ႉၵၼ် ႁူဝ်ၶူဝ်းၼႃႈႁဝ်းၶႃႈ တိုၵ်ႉယၢၼ်ႇၶဝ်ႈၶၢမ်ႇပၢင်ၸဵပ်းၸႅင်ႈ ၸၢင်ႈယူႇၼႂ်းၵေႃႈ တၢင်းဢွၵ်ႇၼႂ်းတၢင်းၸဵပ်း ႁဵတ်းပဵၼ်ပွႆး ဢွၵ်ႇဝႃႇလူင်သင် ႁဵတ်းပဵၼ်ပွႆးၵၢပ်ႈၽွၼ်းၵၢပ်ႈပၢၼ်း သတ်ႉထႃႇၸႃႇၵ ၵၢပ်ႈၽွၼ်းၵၢပ်ႈပၢၼ်း တီႈယၢမ်းသင်ႇၶႃႇလႄႈသင် ပွႆးၵၢပ်ႈပွႆးၵူၼ်းၶႂ်ႈလႄႈသင် ၸဵမ်ၵႃႈ ၵူၺ်းၵႃႈ ဢၼ်ႁဝ်းၶႃႈလႆႈႁဵတ်းသၢင်ႈဝႆႉ ဢၼ်သိုဝ်ႈဝႆႉ ၸွမ်းၼႃႈသိၼ် မိူဝ်ႈၼႆႉ ၼုမ်ႇႁၢႆးၸၢႆးယိင်းႁဝ်းၵေႃႈ တင်းမူတ်းတင်းသဵင်ႈ ဢွၼ်ႁူဝ်ၼမ်းၼႃႈ တၵႃႇၼႂ်းၵေႃႉၼႂ်းၼုမ်ႇတင်းသဵင်ႈၼႆႉ မႃးသရႃႇသႃႇၵ သေလိူဝ်သေၼၼ်ႉၵေႃႈ တေဢွၼ်ၵၼ်ႁဵတ်းၵၢၼ်ပွႆးဢွၵ်ႇဝႃႇ မိူဝ်ႈၼႆႉ ဢၼ်ၶႂ်ႈလၢတ်ႈလႆႈသင်လႃႇၼႆ ဝၢင်းပွၵ်ႈၽင်လႂ်ၼႆႉ ၸိူဝ်းႁဝ်းပဵၼ်သြႃႇ ၸဝ်ႈသင်ႇၶႃႇၸဝ်ႈၶဝ်ၼႆႉ ဝၢင်းပွၵ်ႈ ပေႃးပၼ်ၽွၼ်းဝႃႈၼႆၼေႃႈ ဝၢင်းပွၵ်ႈဝၢင်းလႂ် ၵႆႉတူၵ်းၵႆႉႁူင်ၵႆႉႁၢႆၵေႃႈ ယင်းမီးၼႃႇ။ တႄႇပေႃးမိူဝ်ႈၸိူင်ႉၼၼ်ၼၼ်ႉၼႆႉ ႁဝ်းလူဝ်ႇမေႃဝႆႉၸႂ်ဝႃႈ ပေႃးမႅၼ်ႈမိူဝ်ႈၵူၼ်းတၢင်းလူႇ ဢၼ်ၵူၼ်းတၢင်းၵမ်တၢင်းလၢႆၼႆႉ ဝၢင်းၵေႃႈမႅၼ်ႈ တေႃႇတၢင်းၶဝ်ၼႆႉၵေႃႈ ဝၢင်းၵေႃႈမၼ်းၸၢင်ႈလိုမ်း ၸၢင်ႈႁွင်ႈၸၢင်ႈႁၢႆၼေႃႈ။ တႄႉၵေႃႈ ပိူဝ်ႈၼၼ်လႄႈ ဝၢင်းၵေႃႈ ၶွင်ၵၼ်လႄႈ တေႃႇပႃးသီႇပႃးသဵင်မၼ်းၵေႃႈ ၸၢင်ႈမီးၵႂႃႇၼႃႇ။ ဝၢင်းၵေႃႈ ဢၼ်ပဵၼ်တူဝ်ၵူၼ်းပၼ်ၽွၼ်းမၼ်းၼႆႉ မၼ်းတွၵ်ႇသီႇတွၵ်ႇသဵင်သီႇတၢင်းၼႆႉ ဝၢင်းၵေႃႈၼႆႉ မၼ်းတေႁုပ်ႈ ၶႃႈမၼ်းမႃးပဵၼ်ဢၼ်လဵဝ်ၵၼ်ၼႆႉ ဝႃႈၸဝ်ႈတၢင်ႇၼႃႈတင်းသဵင်ႈၼႆႉၵေႃႈ မၼ်းၵေႃႈႁူမ်ႇၼမ်ပႃးၵၼ်ၼေႃႈၼႃႇ။ ႁဝ်းလႆႈလူႇႁဵတ်းၵေႃႈ မၼ်းတေ ႁဝ်းၵေႃႈပဵၼ်ၸဝ်ႈတၢင်ႇၼႃႈ ႁဝ်းလႆႈလူႇငိုၼ်းလူႇတွင်း ႁဝ်းလႆႈလူႇႁဵတ်းလူႇႁႅင်းဝႆႉၼႆၵေႃႈ ႁဝ်းၵေႃႈပဵၼ်ၸဝ်ႈတၢင်ႇၼႃႈၵေႃႈၼႃႇ။ မၼ်းတၢင်ႇၼႃႈၼႆႉၵေႃႈဝႃႈ မၼ်းယူႇ တႄႉဝႃႈ ႁဝ်းလႆႈလူႇငိုၼ်းလူႇတွင်းဝႆႉ ဢၼ်ႁဝ်းႁဵတ်းဢဝ်ယင်းမႃးလူႇၼၼ်ႉၵေႃႈ ပဵၼ်ဢၼ် ပဵၼ်တၢင်ႇၼႃႈဢၼ်ၼိုင်ႈၵွၼ်ႇၼႃႇ။ ၵႃႇယတၢင်ႇၼႃႈၼႆႉ ႁဝ်းဝႃႈ မၼ်းႁွင်ႉဝႃႈ ပုၵ်ႉသတၢင်ႇၼႃႈၼႆႉၵေႃႈ မီးလၢႆဢၼ်ၼႆႉၵေႃႈ ဝၼ်းၼၼ်ႉ မိူဝ်ႈႁဝ်းပၼ်ၽွၼ်းၼၼ်ႉမႃး ပေႃးႁဝ်းၵေႃႈလႆႈၾၢင်ႉပႃးၼႆႉ တီႈၼႆႈၼႆႉၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉၼႆႉ တေယၢတ်ႇၼမ်ႉၼေႃႈ ယဝ်ႉၵေႃႈ ယွၼ်းဢဝ်ၽွၼ်းလီ ဢၼ်ၼၼ်ႉမႃး သတ်ႉထႃႇၵေႃႈ ၸိုင်ၵႃႈ ယဝ်ႉၵေႃႈ ဢၼ်လႆႈမႃးသိုပ်ႇ တၢင်းၼႃႈၸိုင်ႈလႄႈသင် တၢင်းၼႃႈၸဝ်ႈၼႆႉ ဢၼ်လႆႈမႃးသိုပ်ႇ ဢၼ်ပတိၼၼ်ႉလႄႈသင် ယဝ်ႉၵေႃႈ သမ်ႉဢၼ်လႆႈၸူးၵွင်ႈၵၢၼ် ဢၼ်ၸိုဝ်ႈႁႆၶဝ်ႈၼၼ်ႉ ႁႆၶဝ်ႈတင်း မေႃႈၼိုင်ႈၶဝ်ႈၼၼ်ႉ မီးၼႂ်းသွင်ၽၢႆႇၼၼ်ႉၼႆႉ ၸိူဝ်းၼႆႉၼႃႇၼႆႉ တေမႃးၸူးႁွမ်တွမ်ၵၼ် တင်းမူတ်းတင်းသဵင်ႈ ၸဵဝ်းလႄႈ တေယၢတ်ႇၼမ်ႉပႃးၼႆႉ မိူဝ်ႈတၼ်းမၼ်း မိူဝ်ႈၼႆႉ ဢၼ်လူႇဢၼ်တၢၼ်းမၼ်းၵေႃႈ မီးလၢႆလွင်ႈၼေႃႈ။ ထၢင်ႇဝႃႈ မၼ်းလႆႈတေႃႇပႃး ၸီႇတႃႇၼလႄႈသင် ၸီႇသဵင်မၼ်းလႄႈသင်ၼႆႉ ယႃႇပေလဵၵ်ႉၵၼ်ၼႃႇ။ ၶူင်ပေႃးႁဝ်းႁၼ်လႆႈၼႆႉ ၶူင်မိူၼ်ၼင်ႇၵူႈပွၵ်ႈၵၼ်ဝႃႈ သႃႇမီႇလႄႈ မူႇတူႇၼၼ်ႉၼႃႇ သွင်ၵေႃႉၼႃႇ မႃးၸွမ်းဝၼ်းၼႆႉၵေႃႈ မႃးလွင်းသွၼ်း ဝၼ်းလင်ဝၼ်းလင်ၵေႃႈ ၸဝ်ႈပၼ်သိၼ်ဝႃႈၼႆႉ ပုတ်ႉထင်ႇ သရၼင်ႇ ၵတ်ႉသႃႇမိ ဝၼ်းလင်ဝၼ်းလင်ၵေႃႈ သႃႇမီႇ သႃႇမီႇ တီႈၼႆႈ မူႇတူႇ ပၢႆႈၵမ်းၼႆႉ တီႈၼႆႈၼႆႉ ပၢႆႈၵမ်းၼႆႉ ယႃႇဝႆႉၸႂ်ၸိူင်ႉၼၼ်ၼေႃႈ။ ၵေႃႈ ပေႃးထႅင်ႈဝၼ်းမႃး မုၼ်ၸဝ်ႈၼႆႉ ၼႄပၼ်ဝႃႈ ပုတ်ႉထင်ႇ သရၼင်ႇ ၵတ်ႉမူႇတူႇ ၼႆႉၵေႃႈ ၼႆႉၵေႃႈ ထႅင်ႈၼႃႇ မၼ်းၼႄၸွမ်းၵပ်းပိူင်ႁဝ်းဢႃႈ။ ပေႃးဝႃႈ တီႈသဵင်ႁဝ်း လႆႈတွပ်ႇၵေႃႈလီ လႆႈတွပ်ႇၵေႃႈလီ ၼႆၼေႃႈ ႁဝ်းလႆႈသၢင်ႈၼၼ်ႉတႄႉၵေႃႈ တႃႇၼၼႆႉ မၼ်းၵႂၢင်ႈဝႆႉယဝ်ႉၼႃႇ။ ပေႃးဝႃႈ ယၢတ်ႇၼမ်ႉၵေႃႈလီ ယၢတ်ႇၼမ်ႉၵေႃႈလီ ၼႆ ၸဵမ်မိူဝ်ႈႁဝ်းယုၵ်ႉ ႁဝ်းၸပ်းၸပ်း တႄႉဝႃႈ ႁဝ်းယင်းဢၢၼ်းပဵၼ်တူႇဢၼ်မၼ်းၼၼ်ႉ တႄႉဢၼ်ၼၼ်ႉ မၼ်းၵေႃႈပဵၼ်တႃႇၼၼႃႇၼေႃႈၼႃႇ။ ႁဝ်းလႆႈလူႇလႆႈတၢၼ်းၵေႃႈဝႆႉယဝ်ႉၼႆ ၵေႃႈမၼ်းပဵၼ်တႃႇၼယဝ်ႉၼႆ ၵေႃႈမၼ်းၼၼ်ႉၼႆႉ တႃႇၼ လႆႈတေႃႇသီႇၵေႃႈလီ တေႃႇသီႇၵေႃႈလီ ဢၼ်ႁဝ်းလႆႈမႃးလူႇမႃးတၢၼ်း တင်းမူတ်းတင်းသဵင်ႈၼၼ်ႉၼႆႉ ႁဝ်းလႆႈပၼ်ၽွၼ်းၼေႃႈ ႁဝ်းလႆႈပၼ်ၽွၼ်းၼႆ ၵေႃႈမၼ်းၼၼ်ႉၼႆႉ ႁဝ်းလႆႈတေႃႇသီႇမၼ်းသေတႃႉၼႆ ၵေႃႈမၼ်းၼၼ်ႉ ပႃးတီႈပႃးသဵင်ႈယဝ်ႉၼေႃႈ။ ဢိတိတံ ပၼိတံ တုယံ ၸေႇဝမေဝ သမိတ်ႉသန္တု သဗ္ဗေ ပူရဵန္တု သင်ၵပ်ႉပႃႇ ၸန္တေႃး ပၼ်ႇၼရသေႃး ယထႃႇ။ ဢိတိတံ ၵႃႇလင်ႇၵၢင်ၸႂ် ၵူႈလႂ်ၵႃႈမွင်းယင်း သုၶလႆႈသပ်းၽဵင်ႇ။ ယၢမ်းလဵဝ် ၸွမ်းၼင်ႇ ၸဝ်ႈတႃႇၼ ၸဝ်ႈယႃႇဝိၸၶဝ်ၸဝ်ႈ လႆႈႁဵတ်းပဵၼ် တႃႇၼ သႃႇၵ လဵင်ႉလူ လုမ်းလႃးတူၺ်းထိုင် ပေႃႈထဝ်ႈသိၼ် မႄႈထဝ်ႈသိၼ်ၶဝ် ယၢမ်းလဵဝ်ၼႆႉ ပဵၼ်ဢၼ်လႅဝ်ႉတူဝ်ႈလီငၢမ်းယဝ်ႉ ဝႃႈၸိူင်ႉၼႆလီၶႃႈလႄႈ။ ယၢမ်းလဵဝ်ၼႆႉ ၶဝ်ၸဝ်ႈဢဝ်တႃႇၼၶဝ်ၸဝ်ႈ လူႇတၢၼ်းႁွတ်ႈၼႂ်းမိုဝ်းႁဝ်းၶႃႈ ပေႃႈထဝ်ႈသိၼ် မႄႈထဝ်ႈသိၼ်ၶဝ် ၶဝ်ၸဝ်ႈယွၼ်းဢဝ်ၵုသူဝ်ႇၼမ်ႉၽွၼ်း ၽွၼ်းလီသေဢမ်ႇၵႃး ၸွမ်းၼင်ႇၶဝ်ၸဝ်ႈလႆႈႁဵတ်းယႃႇဝိၸမႃး ၶၢဝ်းတၢင်းၵႂႃႇတင်း 3 လိူၼ် ပေႃးဝႃႈ ဝၼ်းမိူဝ်ႈၼႆႉ ပဵၼ်ၵမ်းလိုၼ်းသုတ်းမၼ်း ဝႃႈၸိူင်ႉၼႆတီႈၶႃႈလႄႈ ၶဝ်ၸဝ်ႈၵူႈလႆႈၽိတ်းသေ ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃး မၼေႃးၵမ်ႇသၢမ်ပႃးသေ ၶဝ်ၸဝ်ႈၶဝ်လႆႈယွၼ်းပူႇၸေႃႇပၼ်ႇတေႃး တီႈပေႃႈထဝ်ႈသိၼ် မႄႈထဝ်ႈသိၼ်ၶဝ် ဝႃႈၸိူင်ႉၼႆတီႈၶႃႈလႄႈ။ တြႃး မင်ႇၵသုပၼ်ႇ ၵႂၢမ်းတၢင်းယႂ်ႇလႆႈငၢႆႈ တေပဵၼ်တွၼ်ႈတွင်း ပဵၼ်ဢၢင်ႈပဵၼ်ဢွင်ႇယၢင်ႇ ပဵၼ်တူဝ်မုၼ်တႃႇၼႃႇ ဢွၼ်ႇသူ ၸွမ်းမၼ်းၼႆႉ ၸွမ်းမႃးၵွင်ၶွပ်ႇသေၵမ်း တေပၼ်ပၼ်ႁၢၼ်ၼႃႇၼႃႇတႃႇ ၸွမ်းႁႂ်ႈဝၼ်းၶမ်ႈမႃးလႄႈ ၼိုင်ႈပႅတ်ႇသူႇတေႃႇၵွင်ၸဵတ်းပႃး မင်ႇၵလႃႇတြႃး 38 ပႃး ပေႃးတီႈၸဵတ်းတီႈ 30။ တၢင်ႇတေႃး ၸဝ်ႈသၢဝ်ၼႆႉၼေႃႈ။ ယၢမ်းလဵဝ် ဢမ်ႇၸႂ်ႈၶဝ် ႁဵတ်းပၼ် ႁဵတ်းပၼ်ၵေႃႈၼႆၵေႃႈဝႃႈ ႁဵတ်းပၼ်ၸၼ်ၼႆၵေႃႈဝႃႈ ၵူၺ်းၵႃႈ ဢၵွင်ႈၶွင်ယူႇလႆႈ ပီႈၼွင်ႉၺႃးၶဝ်ၸဝ်ႈလႄႈ တၢင်းမေႃဢေႇ မေႃဢေႇ တၢင်းၽိတ်းဢေႇ ၽိတ်းဢေႇ တၢင်းပိူင်ႈ ပိူင်ႈဢေႇၼႆ ၶႃႈၵေႃႈတေ ၸွမ်းၼင်ႇ ၶွင်ပဵၼ်လႆႈၼၼ်ႉ ဢၼ်ႁူႉလႆႈၼၼ်ႉ မေႃလႆႈၼၼ်ႉၼႆ တႄႇဝႃႈ မၼ်းပဵၼ်ၽိတ်းၵႂႃႇၼႆ ပီႈၼွင်ႉၶဝ် သႃႇထု သႃႇထု သႃႇထု။ ၵေႃႈ ၶႅၼ်းဢဝ်ၼေႃႈ။ ဢဝ်ၶႃႈၵေႃႈ ၶူမ်ၸူမ်းဝႆႉၼႃႇ။ သႃႇထု သႃႇထု သႃႇထု။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈတေ ဢဝ်တင်း မွၵ်ႇယႃႈၵႃႈတႄႉ ႁဝ်းၶႃႈတေ ၵၢပ်ႈတၢၼ်ႇတီႈ ၽြႃးပဵၼ်ၸဝ်ႈလႄႈသင် သင်ႇၶႃႇတေႃႇၶဝ် သင်သင်ၼႆႉ ႁဝ်းၶႃႈ ၸင်ႇၵွႆႈ ၵၼ်ႇတေႃးၸဝ်ႈၸဝ်ႈၼႆႉ ဢဝ်တၢင်းသုတ်းၼႆႉၶႃႈ လႄႈသင် တူဝ်ၸဝ်ႈၸဝ်ႈၼၼ်ႉ လႆႈၵေႃႇၵႂၢမ်းၽဵင်ႇပဵဝ်ၼႆႉ မီးတၢင်းမူႇၸီႇ ၵူႈတၢင်းမွၼ်း ၸွင်ႇႁူဝ်လဵဝ် လူင်ၼမ်ႉပဵၼ်ၽႆးၶႃႈ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵၢၼ် တူၺ်း သူပ်း ၸႂ် ၸၢင်ႈၼႂ်းၵမ်ႇ သင်ယႂ်ႇ ၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇ ႁဵၼ်းႁၢႆ ယၢမ်းႁၢႆ တၢင်းတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႅဝ်ႈမျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝႃႈ ႁူဝ်ၵူမ်ႈတေႃႇ ၵူႈသွင် ၵူႈၵႂၢမ်း ၼွမ်းဝႆႈတီႈၶႃႈ။ ပုတ်ႉထၵလႃးဝေႃးသ ထမ်ႇမၵလႃးဝေႃးသ သင်ႇၶၵလႃးဝေႃးသ ဝၼ်ႇတိၵႂႃႇ ဝၼ်ႇတႃႇ ပၼ်ႇၼမ ပုတ်ႉထတၵယ သႃႇသၼႃႇ ပုတ်ႉထၵလႃးဝေႃးသ ထမ်ႇမေ မၼေႃး မိသုင် သမၼ ပဵၼ်ၸဝ်ႈၼၼ်ႉ တၵႃႇႁဝ်းၶဝ် လႆႈဝႃႈၼႆ သႃႇသၼႃႇ ထမ်ႇမၵလႃးဝေႃးသ ထမ်ႇမေ သႃႇ ၵေႃႉၶွင် သမၼ ပဵၼ်ၸဝ်ႈၼၼ်ႉၵေႃႈ လႆႈဝႃႈၼႆ သႃႇသၼႃႇ သင်ႇၶၵလႃးဝေႃးသ ထမ်ႇမေ သင်ႇၶႃႇ ၵေႃႉၶဝ် ၸဝ်ႈ သမၼ ပဵၼ်ၸဝ်ႈၼၼ်ႉၵေႃႈ လႆႈဝႃႈၼႆ သႃႇသၼႃႇ ၵေႃႉ သတ်ႉထႃႇ သီႇလ ၸေႃးတ သၵ်ႉၵ ပိၺ်ႇၺႃႇ ႁိရိ ဢေႃးၸ သၢင်ႇသွၼ် ၶွင်ၽြႃးပဵၼ်ၸဝ်ႈ မီးမႃးၵၢင်ၼႂ်းတူဝ် ၵူႈၽၵ်းၵူႈတၢင်း ၵူႈပၢၼ်ၸႂ်ယဝ်ႉ။ ပေႃးဝႃႈထိုင်မႃး ဝၼ်းၼိုင်ႈ မိူဝ်းၼႃႈ ပေႃးၼၼ်ၸိုင် ဢၼ်လႆႈတူၵ်းပဵၼ် သုၶဝေႇတိ ပတႃႇ ၸိူၵ်ႈပႃႇ ၵိၼ်ယႃႈ ၵူႈၸၢင်ႈ တၢင်းငၢႆႈ လႆႈတၢင်းငၢႆႈ ဢွၵ်ႇပႃႇတၼႃႇ။ ဢေႃးၵႃႇသ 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 ဢႃႇပၼ်ႇတေႇ။ ၼုၵမ်ႇပတႃႇ ယံ တိ ထ နိဗ္ဗၼ်ႇတိ။ တတိယမ်ပိ ဢဟံ ၽၼ်ႇတေ တိသရၼေၼ သဟ ပဉ္ၸသီလံ သမႃႇယသႃႇမိ။ ဢၼုၵမ်ႇပတႃႇ ယံ တိ ထ နိဗ္ဗၼ်ႇတိ။ မမ ၽၼ်ႇတေ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ဢႃႇလႆႈၵူၼ်းသၼ်ႇတႃႇ မၼ်းၸုၼႃႇၵွင်ယေႃး ယွၼ်းၵၼ်ႇတေႃးဝႆႈတီႈၶဝ်။ သႃႇထု သႃႇထု သႃႇထု။ သင်ႇၶႃႇၸဝ်ႈတၢင်းသိူဝ်း မူၼ်ႈသိူဝ်း တၢင်းၸဝ်ႈသိင်ႇၵၢတ်ႇယဵၼ် သင်ႇၶႃႇၸဝ်ႈတၢင်းသိူဝ်း မူၼ်ႈသိူဝ်း တၢင်းၸဝ်ႈသိင်ႇၵၢတ်ႇယဵၼ် သႃႇထု သႃႇထု။ ဢေႃႈ မီးသထႃႇၼၼႂ်းၵွင်ၶႃႈ တင်းသဵင်ႈၶႃႈ။ ၵူႈလူင်။ ဢဝ်ဝႆႉၼႂ်းႁွင်ႈဢႃႈ။ ႁၢင်ႈၽၢင်ငဝ်းတူင်ႉ ပွႆးဢွၵ်ႇဝႃႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈၽၢင်ပွႆးဢွၵ်ႇဝႃႇ တီႈဝတ်ႉၸၢင်ႉၽိူၵ်ႇပွင်ႉ ဝဵင်းမိူင်းပၼ်ႇ ဢၼ်လႆႈၸတ်းႁဵတ်းမႃး မိူဝ်ႈပီ 1376 ၶု မိူဝ်ႈပီသႃႇသၼႃႇ 2558 မႅၼ်ႈမိူဝ်ႈပီတႆးႁဝ်းလႆႈ 2108 ၼီႈ လိူၼ် 11 လွင်ႈၶမ်ႈၼိုင်ႈၼၼ်ႉၶႃႈဢေႃႈ။ တွၼ်ႈတႃႇတေပဵၼ်မႃး ပွႆးဢွၵ်ႇဝႃႇပီၼႆႉၼႆႉၼႆႉ ႁဝ်းၸဝ်ႈၶူး မီးတၢင်းႁူမ်ၸူမ်းထိုင် ၼုမ်ႇႁၢႆးၸၢႆးယိင်းႁဝ်းၶဝ် ၼႂ်းပွၵ်ႉဢွၵ်ႇၼႆႉ တင်းမူတ်းတင်းသဵင်ႈ ဢၼ်တေမီး ၼမ်ႉၸႂ်ၽဵင်ႇပဵင်း ၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ လႆႈဢွၼ်ႁူဝ်ထူဝ်းၼႃႈ တၵႃႇၼႂ်းပွၵ်ႉၼႂ်းယွမ်ႇတင်းသဵင်ႈသေ ၸတ်းႁဵတ်းပွႆးဢွၵ်ႇဝႃႇၼႆႉ တင်းသဵင်ႈတႄႉတႄႉသေဢမ်ႇၵႃး ယိၼ်းၸူမ်းၶွပ်ႈၸႂ်ထိုင်ပႃး ၸိူဝ်းဢၼ်ပဵၼ်ၸဝ်ႈတႃႇၼ ၵူႈသမ်ႇၵူႈလွင်ႈ မိူၼ်ၸိူင်ႉၼင်ႇ ၸဝ်ႈတႃႇၼ ဢၼ်လႆႈလူႇႁူင်းၽႆးမႃးတီႈမိူင်းထႆး ၸၢႆးထူးၼွင်ႇ ၼၢင်းမိၼ်းမူဝ်းၶဝ်လႄႈသင်၊ ၸၢႆးပၢင်ႇ ၼၢင်းသႅင်ၶမ်းၶဝ်လႄႈသင်၊ ၸၢႆးၼုတ်ႉ ၸၢႆးၽူဝ်းၸေႃႇ ၼၢင်းပီးၶဝ် ဢၼ်ယူႇတီႈမိူင်းထႆးၼၼ်ႉ လႆႈတၢၼ်းမႃးႁူင်းၽႆးဢွၼ်ႇၸိူဝ်းၼၼ်ႉလႄႈသင်၊ ယဝ်ႉၵေႃႈ ဢၼ်ပဵၼ်ၸဝ်ႈတႃႇၼ တီႈၸမ်တီႈၵႆ ၼႂ်းပွၵ်ႉၼႂ်းယွမ်ႇတင်းသဵင်ႈ ဢၼ်လႆႈၸူးႁွမ်တွမ်ၵၼ်သေလႄႈ လႆႈႁဵတ်းပဵၼ် လႆႈႁၢင်ႈႁႅၼ်းပဵၼ်ပွႆးဢွၵ်ႇဝႃႇသေဢမ်ႇၵႃး လႆႈသိုဝ်ႉပႃးႁူင်းၽႆးလူင်ဢၼ်ၼိုင်ႈသေလႄႈ မႃးႁဵတ်းပဵၼ်ပွႆးဢွၵ်ႇဝႃႇ ပွႆးၵၼ်ႇတေႃး ၸိူဝ်းၼႆႉသဵင်ႈၼႆႉ ယူႇတီႈႁဝ်းၸဝ်ႈၶူးၼႆႉ ပဵၼ်ဢၼ်မီးတၢင်းႁူမ်ၸူမ်းၶွပ်ႈၸႂ်ယႂ်ႇၼမ်တႄႉတႄႉသေဢမ်ႇၵႃးၼႆႉ ပီၼႃႈၽႃႉမႂ်ႇမႃးၼႆႉၵေႃႈ မုင်ႈမွင်းဝႃႈ ၼုမ်ႇႁၢႆးၸၢႆးယိင်းႁဝ်းၶဝ် တေၽွမ်ႉသဵင်ပဵင်းပၢၵ်ႇၵၼ်သေလႄႈ တေသိုပ်ႇႁဵတ်းသၢင်ႈၵႂႃႇ လွင်ႈပွႆးဢွၵ်ႇဝႃႇ ပွႆးၽိင်ႈငႄႈၽိင်ႈထုင်းႁဝ်းၼႆႉထႅင်ႈယူႇၼႆ။ တႃႇတေပဵၼ်မႃးပွႆးၼိုင်ႈပၢင်ဢၼ်ဝႃႈၼႆႉ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ႁဝ်းမႃးတူၺ်း မိူဝ်ႈလဵဝ်လႆႈၼႆႉ ပွႆးဢွၵ်ႇဝႃႇႁဝ်းၼႆႉၵေႃႈ လႆႈဝႃႈၸတ်းႁဵတ်းမႃး ပေႃးမီးၵဝ်ႈၵမ်းယဝ်ႉၼႆႉ ပေႃးမႃးဢဝ်ပီမၼ်းၵေႃႈ လႆႈဝႃႈမီး 9 ပီယဝ်ႉ။ ပွႆးၼိုင်ႈပၢင် ၼိုင်ႈပၢင်ဢၼ်ဝႃႈၼႆႉ ႁဝ်းလႆႈသဵင်ႈႁႅင်းၵူၼ်း ႁႅင်းငိုၼ်း ႁႅင်းၶၢဝ်းယၢမ်း ႁႅင်းၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆ တႃႇတေပဵၼ်ပွႆးၼႆႉၼႆႉ ပေႃးဝႃႈႁဝ်းဢမ်ႇၽွမ်ႉသဵင်ၽဵင်းပၢၵ်ႇၵၼ် ႁဝ်းဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပေႃးၼႆၸိုင်ၼႆႉ တႃႇတေပဵၼ်ပွႆး ႁႂ်ႈမၼ်းပေႃးယဝ်ႉတူဝ်ႈၵႂႃႇလီလီငၢမ်း ၼိုင်ႈပၢင်ၼႆႉ မၼ်းငၢႆႈငၢႆႈ။ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇ ပွႆးဢွၵ်ႇဝႃႇႁဝ်း ၵမ်းထီႉ 9 ၼႆႉၼႆႉ မၼ်းတႄႇမႃးတီႈၵမ်းထီႉ 1 မိူဝ်ႈလဵဝ်ၼႆႉ ႁွတ်ႈမႃးထိုင်ၵမ်းထီႉ 9 ၼႆႉ လႆႈဝႃႈ ၼုမ်ႇႁၢႆးၸၢႆးယိင်းႁဝ်းၶဝ် ၼႂ်းပွၵ်ႉ ၼႂ်းယွမ်ႇၼႆႉ တင်းမူတ်းတင်းသဵင်ႈ လႆႈဝႃႈ ၽွမ်ႉသဵင်ၽဵင်းပၢၵ်ႇ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉ။ မိူဝ်ႈႁဝ်းလဵၵ်ႉၼႆႉၼႆႉ ၶူးသွၼ်ႁဝ်း သြႃႇႁဝ်း ယၢမ်ႈသွၼ်ႁဝ်းမႃးဝႃႈ မၼ်းၵဵဝ်ႇလူၺ်ႈလွင်ႈလိၵ်ႈလၢႆးသေတႃႉၼႆႉ ၵႂၢမ်းသင်ႇၶေႃႈသွၼ်ဢၼ်ၼႆႉ မၼ်းဢဝ်ၸႂ်ႉတိုဝ်းၼႂ်းၽဝႁဝ်းလႆႈၵူႈတီႈ။ ဢၼ်ဢမ်ႇပႆႇပဵၼ်မႃးၼၼ်ႉ တႃႇတေပဵၼ်မႃးၼႆႉၵေႃႈ မၼ်းယၢပ်ႇၼႃႇ ၼႆဢၼ်ၼိုင်ႈ။ ဢၼ်ပဵၼ်မႃးယဝ်ႉ ၼင်ႇႁိုဝ်မၼ်းတေဢမ်ႇလူႉဢမ်ႇလႅဝ် သိုပ်ႇပဵၼ်ထႅင်ႈ ၼၼ်ႉၵေႃႈယၢပ်ႇၼႃႇ။ ဢၼ်ပဵၼ်ဝႆႉယူႇၼၼ်ႉ ၼင်ႇႁိုဝ်မၼ်းသမ်ႉတေၽႄႈတိုၼ်းယိုၼ်းယၢဝ်း ႁႂ်ႈသိုပ်ႇပဵၼ်ၵႂႃႇထႅင်ႈတိၵ်းတိၵ်းၼၼ်ႉၵေႃႈ မၼ်းယၢပ်ႇၼႃႇၼႆ။ ဢၼ်ၼႆႉမၼ်းပဵၼ်ၶေႃႈသင်ႇၵႂၢမ်းသွၼ် တႄႇမိူဝ်ႈႁဝ်းလဵၵ်ႉလဵၵ်ႉ ၸဝ်ႈသြႃႇၸဝ်ႈၶူးႁဝ်းၶဝ် ယၢမ်ႈသွၼ်ႁဝ်းမႃး။ မိူၼ်ၸိူင်ႉၼင်ႇ ၼုမ်ႇႁၢႆးၸၢႆးယိင်းႁဝ်းၶဝ် ၼႂ်းပွၵ်ႉၼႂ်းယွမ်ႇ လႆႈၸတ်းႁဵတ်းပဵၼ်ပၢင်ပွႆးဢွၵ်ႇဝႃႇမႃး ပေႃးမီးၵဝ်ႈၵမ်းၵဝ်ႈပွၵ်ႈၼႆၵေႃႈ လႆႈဝႃႈမၼ်းဢမ်ႇငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ပေႃးဝႃႈႁဝ်းဢမ်ႇၽွမ်ႉသဵင်ၽဵင်းပၢၵ်ႇၵၼ် ပေႃးဝႃႈၼႆၸိုင်ၼႆ တႃႇမၼ်းတေပဵၼ်မႃးလႆႈမွၵ်ႈ ၵမ်းထီႉ 9 ထိုင်ဝၼ်းမိူဝ်ႈၼႆႉၼႆႉ မၼ်းဢမ်ႇငၢႆႈငၢႆႈၼႆ။ ၵွပ်ႈပိူဝ်ႈၼၼ် တႄႇဢဝ်ၼႆႉၵႂႃႇၼႆၵေႃႈ ႁဝ်းလူဝ်ႇလႆႈၽွမ်ႉသဵင်ၽဵင်းပၢၵ်ႇၵၼ်၊ ႁဝ်းလူဝ်ႇလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ၵူၼ်းႁဝ်းၼႆႉ တၢင်းႁၼ်ထိုင်ဢမ်ႇမိူၼ်ၵၼ်သေတႃႉ တၢင်းမုင်ႈမွင်းႁဝ်းဢမ်ႇမိူၼ်ၵၼ်သေတႃႉၼႆ ဝၢင်းပွၵ်ႈဝၢင်းလႂ်ၼႆၼႆႉ ပေႃးဝႃႈ မႅၼ်ႈမိူဝ်ႈႁဝ်းလူဝ်ႇလႆႈၽွမ်ႉသဵင်ၽဵင်းပၢၵ်ႇၵၼ် ႁဝ်းလူဝ်ႇလႆႈႁဵတ်းလႆႈသၢင်ႈ ပွႆးယႂ်ႇလၢမ်းလူင်ၸိူင်ႉၼႆၼႆၼႆႉ ႁဝ်းလူဝ်ႇလႆႈဝႆႉ လွင်ႈဢၼ်ၼမ်ႉၸႂ်ႁဝ်းဢမ်ႇပႆႇမိူၼ်ၵၼ်ၼၼ်ႉသေ ႁဝ်းလူဝ်ႇလႆႈမႃးႁူမ်ႈၵၼ်ႁဵတ်းသၢင်ႈၵႂႃႇၼႆ။ ပေႃးၸိူင်ႉၼၼ်ၸိုင်ၼႆ ဢၼ်ဝႃႈမႃးဝႃႈ လွင်ႈလႆႈပဵၼ်ယၢပ်ႇလူင်သၢမ်ဢၼ်ၼၼ်ႉၼႆ မၼ်းၵေႃႈတေပဵၼ်ပူၼ်ႉၵႂႃႇ။ မိူၼ်ၼင်ႇမိူဝ်ႈတၼ်းဝၼ်းမိူဝ်ႈၼႆႉ ႁဝ်းမႃးတူၺ်း ၼုမ်ႇႁၢႆးၸၢႆးယိင်းႁဝ်းၶဝ် ဢွၼ်ႁူဝ်ၵၼ် ၼႂ်းပွၵ်ႉၼႂ်းယွမ်ႇၼႆႉသေလႄႈ ႁဵတ်းသၢင်ႈပွႆးဢွၵ်ႇဝႃႇၵႂႃႇၼႆ လႆႈဝႃႈပဵၼ်ဢၼ်ၶႅမ်ႉလႅပ်ႈတႄႉတႄႉ။ ယဝ်ႉၵေႃႈ သမ်ႉပဵၼ်ပွႆးဢၼ်လူလွမ်ထိင်းပႃး ၽိင်ႈငႄႈၽိင်ႈထုင်းႁဝ်းဢၼ်ၼိုင်ႈၼႆလႄႈ ၼႆႉၵေႃႈ ပဵၼ်တီႈဢၼ်လီဢဝ်ၵုင်ႇမုၼ်ၸွမ်း ၼုမ်ႇႁၢႆးၸၢႆးယိင်းႁဝ်းၶဝ် ၼႂ်းပွၵ်ႉၼႂ်းယွမ်ႇ တီႈဢၼ်မီးၼမ်ႉၸႂ်ႁၵ်ႉၼိူဝ် ၽႃႇသႃႇၽိင်ႈငႄႈၽိင်ႈထုင်းႁဝ်းၼႆႉသေ ၸတ်းႁဵတ်းပွႆးဢွၵ်ႇဝႃႇၼႆႉတႄႉတႄႉ။ ပေႃးဝႃႈႁဝ်းဢမ်ႇၸတ်းႁဵတ်းပွႆး ၶၢဝ်းလႂ်ၶၢဝ်းၼၼ်ႉၸိူင်ႉၼၼ် ပေႃးဝႃႈၼႆၸိုင်ၼႆႉ ၽိင်ႈငႄႈၽိင်ႈထုင်းႁဝ်း ၵဵဝ်ႇလူၺ်ႈၶၢဝ်းလႂ်ၶၢဝ်းၼၼ်ႉ လႂ်လိူၼ်ၼၼ်ႉၼၼ်ႉၵေႃႈၼႆႉ မၼ်းၸၢင်ႈတေမွတ်ႇဝၢႆးႁၢႆၵႂႃႇသေၼႆႉ လုၵ်ႈလၢၼ်ႁဝ်း ဢၼ်တေမႃးမိူဝ်းၼႃႈၼၼ်ႉၼႆႉၵေႃႈ မၼ်းၵေႃႈတေဢမ်ႇၸၢင်ႈႁူႉဝႃႈ လွင်ႈႁဝ်းမီးၽိင်ႈငႄႈၽိင်ႈထုင်းၸိူင်ႉႁိုဝ်ထႅင်ႈၼႆႉ။ ၵွပ်ႈပိူဝ်ႈၼၼ်ၼႆႉ လွင်ႈဢၼ်ႁဝ်းလႆႈမႃးၸတ်းႁဵတ်းပွႆးဢွၵ်ႇဝႃႇၼႆႉၼႆႉ ၼမ်ႉတွၼ်းၽွၼ်းလီမၼ်းၵေႃႈ လႆႈဝႃႈမီးဝႆႉတင်းၼမ်ၼႆႉ။ ႁဝ်းဝႃႈ ႁဝ်းလႆႈၼႄၽၢင်ႁၢင်ႈၽိင်ႈငႄႈၽိင်ႈထုင်းႁဝ်း ၽွင်းမိူဝ်ႈလိူၼ် 11 ၽွင်းဢွၵ်ႇဝႃႇၼႆႉၼႆႉ လႆႈဝႃႈႁဝ်းမီးၼမ်ႉတွၼ်းၽွၼ်းလီမၼ်း တႃႇလုၵ်ႈလၢၼ်လိၼ်လွၼ်ႁဝ်း မိူဝ်းၼႃႈမႃးတႄႉတႄႉၼႆႉ ယူႇတီႈၼႆႈၼႆႉၼႆႉ ႁဝ်းၸဝ်ႈၶူးၼႆႉၵေႃႈ မီးတၢင်းႁူမ်ၸူမ်းထိုင် ၼုမ်ႇႁၢႆးၸၢႆးယိင်းႁဝ်းၶဝ် ၸိူဝ်းဢၼ်လႆႈ သႂ်ႇၸႂ်သႂ်ႇၶေႃး ၶဝ်ႈၸႂ်ၶဝ်ႈၶေႃးသေလႄႈ ဢွၼ်ၵၼ်ၸတ်းႁဵတ်းပွႆးဢွၵ်ႇဝႃႇၼႆႉတႄႉတႄႉ။ မႂ်ႇသုင်တင်းသဵင်ႈၶႃႈ။ ၼမ်ႉၵတ်ႉဢၼ်မႂ်းမီး ထုၵ်ႇႁဵတ်းပၼ်ၵၢၼ်ၼီႈပိုၼ်း ပၢႆးဝူၼ်ႉတီႈမႂ်းမီးၼမ် ထုၵ်ႇၸွႆႈတႃႇဢဵၼ်ဢၢၼ်းၵၢၼ်ပိုၼ်း ၶိုၵ်ႉႁိုဝ်ဢမ်ႇၶိုၵ်ႉၵေႃႈ ယႃႇသင်တၢႆၵေႃႈ ပႃးမိူဝ်းမူတ်းဢိူဝ်ႈ ဢၼ်ၵိုၵ်းတူဝ်မႂ်း ၸိူဝ်းၼၼ်ႉတင်းသဵင်ႈ ၸူးၼမ်ႉၸႂ်ဝႆႉၶိုၵ်ႉ ၸိုၼ်ႈၶတ်းၸႂ်ထႅမ်ၶွၼ်ႈႁႅင်း ဝၵ်ႉၵေႃႈၵမ်ၵူၺ်းၵေႃႈလီ သွၼ်ပဵၼ်တႃႇႁႅင်းၽွမ်ႉၵၼ်လႄႈ ႁူႉသေဢမ်ႇႁဵတ်းၼႆ တေပဵၼ်ၼီႈပိုၼ်းဝၢႆးမႃးဢိူဝ်ႈ ဝူၼ်ႉၶိုၼ်းတူဝ်လူး ပေႃးၵူဝ်ယၢမ်းပူၼ်ႉလၢႆ ဢမ်ႇၸႂ်ႈဝႃႈ မႂ်းလၼ်ႇၵၼ် မႂ်းႁဵတ်းမႃးၼမ် မႃးၽႂ်ဢဵၼ်ႁႅင်း မၼ်းပဵၼ်လႆႈမေႃလႆႈ ၸိူဝ်းႁဝ်းမီးၼမ်ႉၵတ်ႉသင် ၸွမ်းလွၵ်းမၼ်း ၶပ်ႉၶိုင်ၵႂႃႇလႄႈၵွႆး ယႃႇပေပၼ် တၢင်းႁူႉမႂ်းပိုၼ်းပႅတ်ႈၵၢၼ်ပိုၼ်း ယႃႇပၼ်ပဵၼ်ၵူၼ်းၸိုၵ်းၼီႈပိုၼ်းမိူဝ်းသိုၼ်း ၸိူဝ်းႁဝ်းမီးၼမ်ႉၵတ်ႉသင် တူၺ်းငဝ်းလၢႆးၶတ်းသၢင်ႈၵႂႃႇလႄႈၵွႆး တေတၢႆမိူဝ်ႈလႂ်ၵေႃႈ ၽႂ်ဢမ်ႇႁူႉ ပိုၼ်းၸဝ်ႈၵဝ်ႇၶိုၼ်းတႅမ်ႈၵူၺ်းၼၼ်ႉယဝ်ႉ။